မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 3 လိူၼ်ထူၼ်ႈ 6 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁႂ်ႈသိုၵ်းတပ်ႉသိုၵ်းပဢူဝ်း PNLA တႃႇသီႇၵေႃႉ ၺႃးသိုၵ်းမၢၼ်ႈလႄႈတင်း ပျီႇတူႉၸိတ်ႉပဢူဝ်း ယိုဝ်းတၢႆၵေႃႇတၢႆၵွင် ယိုဝ်းတၢႆၸွမ်းၵၢင်ၵဝ်ႇ ၼႄၽၢင်ႁၢင်ႈၼင်ႇမိူၵ်ႈမိူၵ်ႈလိူင်လိူင်ၼႆၶႃႈ။ တေတင်းၶၢဝ်ႇငၢဝ်း လွင်ႈႁႂ်ႈၸႃႉၸုမ်းသိုၵ်းပျီႇတူႉၸိတ်ႉပဢူဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ပဢူဝ်းၼင်ႇၵၼ်ၵေႃႈ မီးလွင်ႈယိုဝ်းၵၼ်တၢႆ ၶႆႈငၢႆႈမိူၼ်သိုၵ်းတႆးႁဝ်းၶႃႈ မိူဝ်ႈပူၼ်ႉမႃးၼၼ်ႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 6 2025 ၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ပိုၼ်ၽႄႈဢွၵ်ႇမႃး ငဝ်းႁၢင်ႈသဵင်ဢၼ်ၼိုင်ႈ ပဵၼ်ငဝ်းႁၢင်ႈသဵင်ၵူၼ်းသိုၵ်းပဢူဝ်း PNLA ၶဝ်ထုၵ်ႇပေႃႉမတ်ႉ ပေႇပိၵ်ႇဝႆႉသေလႄႈ ၺႃးသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ယိုဝ်းတၢႆၼႆၶႃႈ။ ဢၼ်ၼႆႉယိုဝ်းတၢႆတီႈၵၢင်ၵဝ်ႇၼၼ်ႉၶႃႈၼႃႇ။ လႆႈႁူႉဝႃႈ ငဝ်းႁၢင်ႈသဵင်ၼၼ်ႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၶဝ် ႁၼ်လႆႈၽူင်းၵူၼ်းသိုၵ်းၵေႃႉၼိုင်ႈ ဢၼ်တီႉၺွပ်းလႆႈသေလႄႈ မၼ်းၵေႃႈယွမ်းႁပ်ႉဝႃႈ သိုၵ်းမၢၼ်ႈလႄႈတင်း သိုၵ်းပျီႇတူႉၸိတ်ႉပဢူဝ်း PNO လႆႈယိုဝ်းႁၢႆးသိုၵ်းတၢႆယူႇဝႃႈၼႆၶႃႈ။ ႁၢႆးသိုၵ်းဢၼ်ၺႃးယိုဝ်းတၢႆသီႇၵေႃႉၼၼ်ႉ ပဵၼ်ၵူၼ်းသိုၵ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA သေလႄႈ ၸိူဝ်းၶဝ်ၼႆႉ ထုၵ်ႇသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် တီႉၺွပ်းလႆႈ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 1 2025 တီႈပၢင်တိုၵ်း တီႈႁိမ်းဝၢၼ်ႈထီႇၸူင်ႇ ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းၼၼ်ႉသေလႄႈ ၶဝ်တင်းမူတ်း ၺႃးတီႉၺွပ်းတႃႇႁႃႈၵေႃႉ သီႇၵေႃႉတႄႉၵေႃႈ ၺႃးယိုဝ်းတၢႆ ၼင်ႇလႆႈႁၼ်ၼႂ်းငဝ်းႁၢင်ႈသဵင်ၼၼ်ႉသေလႄႈ ၵိုတ်းထႅင်ႈၵေႃႉၼိုင်ႈသမ်ႉ ထုၵ်ႇဢဝ်ၵႂႃႇႁႅမ်တၢႆထႅင်ႈတီႈၼိုင်ႈဝႃႈၼႆၶႃႈ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လၢတ်ႈဝႃႈ လွင်ႈၶႃႈႁႅမ်ႁၢႆးသိုၵ်း ၵူၼ်းသိုၵ်းဢၼ်တီႉၺွပ်းလႆႈ မိူဝ်ႈၽွင်းပၢင်တိုၵ်းဢၼ်ဝႃႈၼႆႉ ပဵၼ်လွင်ႈပူၼ်ႉပႅၼ်လၢတ်ႈၸႃႇဝတ်ႉသိုၵ်းသေလႄႈ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ႁူဝ်ၼႃႈၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၼေႇဝိၼ်းထုၼ်း လႄႈ တပ်ႉၶွင်ႇသီႇသိုၵ်းမၢၼ်ႈၶဝ် မီးပုၼ်ႈၽွၼ်းၼိူဝ်လွင်ႈၼႆႉ တဵမ်တဵမ်ထူၼ်ႈထူၼ်ႈယူႇဝႃႈၼႆၶႃႈ။ ႁူဝ်ၼႃႈလူင်တပ်ႉသိုၵ်းပျီႇတူႉၸိတ်ႉပဢူဝ်း PNO ၼႆႉ ပဵၼ်ၵႅမ်ၽူႈၵုမ်းၵၢၼ် ၼႃႇယၵ ၵုမ်ႇပၼီႇ ၼၵႃးသႅင်လႅင် ၸဝ်ႈသိုၵ်းလူင် ၼေႇဝိၼ်းထုၼ်း ႁူမ်ႈမိုဝ်းၵၼ်တင်းတပ်ႉသိုၵ်းမၢၼ်ႈသေယဝ်ႉ တူင်ႉၼိုင်ၵၢၼ်သိုၵ်း ၼႂ်းၼႃႈလိၼ်ပဢူဝ်းမႃးယူႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်သိုၵ်းမၢၼ်ႈၶဝ်ဢဝ်ၸုမ်းသိုၵ်းပဢူဝ်းၶဝ်သေလႄႈ ယိုဝ်းတၢႆတီႈၵၢင်ၵဝ်ႇ ၼင်ႇမိူၵ်ႈမိူၵ်ႈလိူင်လိူင်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ထႆးတီႉၺွပ်းလႆႈၵိူဝ်ဝၢၼ်ပွမ် ၼမ်ႉၼၵ်း 4000 ၵီႇလူဝ်ႇပၢႆၼႆၶႃႈ။ တီႈၸႄႈတွၼ်ႈၼၶွၼ်းပထူမ် လႄႈ ရႃႇၸပူႇရီႇၼၼ်ႉၼႆၶႃႈၼေႃႈ ၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈၵိူဝ်ဝၢၼ်ပွမ် ၼမ်ႉၼၵ်း 4000 ၵီႇလူဝ်ႇၵရမ်ႇပၢႆၼႆၶႃႈဢေႃႈ။ ၸဝ်ႈႁၢၼ် ၵီႇရၽူင်း ၶၢႆႉထွင်း ၽူႈၵွၼ်းၸုမ်းတပ်ႉပလိၵ်ႈႁၢၼ် မၢႆ 4 လၢတ်ႈၵႂႃႇတင်းၽူႈသိုဝ်ႇၶၢဝ်ႇဝႃႈ မီးၵူၼ်းမိူင်းတိူင်ႇလၢတ်ႈမႃးဝႃႈ သိုဝ်ႉၺႃးၵိူဝ်ဝၢၼ်ဢၼ်ပွမ်ၼႆလႄႈသင် ၵုမ်ႇပၼီႇႁဵတ်းၵိူဝ်ဝၢၼ် မိၵ်ႈမၢႆၶရိတ်ႉသတႃႇ ၶဝ်ၵေႃႈ ႁူပ်ႉႁၼ်ၵိူဝ်ဝၢၼ်ဢၼ်ပွမ်ဝႆႉ မိၵ်ႈမၢႆၶဝ် တမ်းၶၢႆၼႂ်းၵၢတ်ႇၼႆသေလႄႈ တိူင်ႇလၢတ်ႈမႃးၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၸင်ႇလႆႈၸွပ်ႇၸၢမ်းသပ်းသေးသေလႄႈ ပႃးတင်းၸဝ်ႈၼႃႈတီႈလၢႆၽၢႆႇ ဢွၼ်ၵၼ်ၵႂႃႇတီႉၺွပ်း တီႈႁဵတ်းဢွၵ်ႇၵိူဝ်ဝၢၼ်ပွမ်သွင်တီႈ မိူဝ်ႈပူၼ်ႉမႃးၼႂ်းဝၼ်းထီႉ 27 လိူၼ်ထူၼ်ႈ 5 2025 ၼၼ်ႉယူႇၼႆၶႃႈ။ ဢွၼ်တၢင်းသုတ်း လႆႈၵႂႃႇၵူတ်ႇထတ်း ႁူင်းၶင်ၵူဝ်ႇတွင်ႇတီႈၼိုင်ႈၼႆၶႃႈၼေႃႈ ၼႂ်းၸႄႈဝဵင်းၼၶွၼ်းပထူမ် ၼႂ်းၼၼ်ႉ လႆႈႁၼ်ထူင်ၵိူဝ်ဝၢၼ်ပွမ် 80 ထူင်သေလႄႈ ယေႇထူင်လႂ် မီးၼမ်ႉၼၵ်း 50 ၵီႇလူဝ်ႇၵရမ်ႇလႄႈ ႁူမ်ႈတင်းသဵင်ႈ တေမီးၵႂႃႇ 4000 ၵီႇလူဝ်ႇၵရမ်ႇ။ ထူင်သႂ်ႇၵိူဝ်ဝၢၼ်ၵေႃႈ ဝူၺ်ႇႁၢင်ႈဝႆႉ တီႈဝၢင်းၵေႃႈ ဢမ်ႇမီးသင်ႁွင်ႉသိူဝ်ႇဝႆႉလႄႈ ဢမ်ႇမီးလွင်ႈမူတ်းသႂ်ၼႆၶႃႈ။ ထႅင်ႈတီႈၼိုင်ႈၵေႃႈ တီႈၼႂ်းၸႄႈဝဵင်းရႃႇၸပူႇရီႇၼႆႉလႄႈ ၸင်ႇလႆႈသိုပ်ႇၵႂႃႇၵူတ်ႇထတ်းထႅင်ႈ တီႈၼၼ်ႈၵေႃႈ ထူပ်းႁၼ်တီႉၺွပ်းလႆႈထႅင်ႈ ၵိူဝ်ဝၢၼ်ပွမ်ထႅင်ႈ 16 ထူင် ဢၼ်မိူၼ်ၵၼ်တင်းတီႈဢၼ်ႁူပ်ႉႁၼ်တီႈၼၶွၼ်းပထူမ်လႄႈ ၼမ်ႉၼၵ်းတေမီး 800 ၵီႇလူဝ်ႇၼႆၶႃႈ။ ဢၼ်တီႉၺွပ်းလႆႈတင်းသွင်တီႈၼၼ်ႉ ၼၢႆးၼတ်ႉထဝုတ်ႉၼႆၶႃႈၼေႃႈ ဢႃႇယု 43 ပီ ယွမ်းႁပ်ႉဝႃႈပဵၼ်ၸဝ်ႈၶွင် မၼ်းၸၢႆးလၢတ်ႈဝႃႈ လႆႈသိုဝ်ႉႁူဝ်ၸိူဝ်ႉၵိူဝ်ဝၢၼ် ဢၼ်ၵႃႈၶၼ်ထုၵ်ႇ မဵဝ်းဢၼ်ပိူၼ်ႈသႂ်ႇၼႂ်းတၢင်းၵိၼ်တူဝ်သတ်း တိုၼ်းလၢင်းတူၵ်းမႅၼ်ႈယူႇတီႈ 1 ၵီႇလူဝ်ႇလႂ် 8 ဝၢတ်ႇသေလႄႈ သိုဝ်ႉမႃးဝႆႉ 30000 ၵီႇလူဝ်ႇၼႆၶႃႈၼေႃႈ။ ႁဵတ်းၵိူဝ်ဝၢၼ်ယဝ်ႉ ၶိုၼ်းၶၢႆ 1 ၵီႇလူဝ်ႇလႂ် 12 ဝၢတ်ႇၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈၵေႃႈ တီႉၺွပ်းဢဝ်မၼ်းၸၢႆးသေလႄႈ တေပၼ်တၢမ်ႇတၢင်းၽိတ်းၵႂႃႇ ၸွမ်းလူၺ်ႈပၵ်းပိူင် ႁဵတ်းဢွၵ်ႇၶူဝ်းၵုၼ်ႇဢၼ်ပွမ်လႄႈ ပွမ်မိၵ်ႈမၢႆၵုမ်ႇပၼီႇပိူၼ်ႈၼႆၶႃႈ။ ၸွမ်းၼင်ႇမိၵ်ႈမၢႆမိူင်းထႆးဝႃႈၼၼ်ႉ ၵူၼ်းႁဵတ်းၶူဝ်းၶွင်ပွမ်ၼၼ်ႉ ၸၢင်ႈၺႃးတၢမ်ႇတူၵ်းၶွၵ်ႈ တီႈသုတ်းမၼ်း 6 လိူၼ် တေႃႇပေႃးထိုင် 10 ပီၼႆၶႃႈ။ တၢမ်ႇငိုၼ်းသမ်ႉ 5000 ထိုင် 100,000 ဝၢတ်ႇၼႆၶႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်ၶၢဝ်ႇငၢဝ်းတီႈမိူင်းထႆးၼႆၶႃႈၼေႃႈ။ မီးၵူၼ်းလၵ်ႉႁဵတ်းၵိူဝ်ဝၢၼ်ပွမ် ပွမ်ႁဵတ်းၵိူဝ်ဝၢၼ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပၢင်တိုၵ်းတီႈဝၢၼ်ႈသျွင်းပျွင်းၼၼ်ႉ ႁိူၼ်းယေးၵူၼ်းမိူင်း လႆႈလူႉလႅဝ်ၵႂႃႇၸွမ်း 50 လင်ပၢႆၼႆၶႃႈ။ တီႈဝၢၼ်ႈသျွင်းပျွင်း ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼႆႉ မီးလင်ႁိူၼ်း 800 ပၢႆသေလႄႈ ၼႂ်းၶၢဝ်းယၢမ်းပၢင်တိုၵ်း 10 ဝၼ်းၼႆႉၵူၺ်း ႁိူၼ်းၵူၼ်းမိူင်းၼႂ်းပိုၼ်ႉတီႈ လႆႈလူႉလႅဝ်ၵႂႃႇတင်းၼမ်ၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇမၢၼ်ႈၶဝ်ဝႃႈ ႁိူၼ်းဢၼ်လူႉလႅဝ်လႄႈ ႁိူၼ်းဢၼ်ၺႃးၾႆးၸုတ်ႇၽဝ်ၼႆႉ မီးၵႂႃႇ 50 လင်ပၢႆၶႃႈ။ တေပဵၼ်ဝၢၼ်ႈတၢင်းတူၵ်း ဝၢၼ်ႈတၢင်းဢွၵ်ႇလႄႈ ဝၢၼ်ႈတၢင်းႁွင်ႇ ဝၢၼ်ႈတၢင်းၸၢၼ်း ႁဝ်းၶႃႈၸႅၵ်ႇဝႆႉၸိူင်ႉၼၼ်။ လင်ႁိူၼ်းပေႃးႁူမ်ႈၵၼ်တင်းသဵင်ႈၼႆႉ တေမီးယူႇမွၵ်ႈ 800 ပၢႆၶႃႈ။ ၼႂ်းလေႃးၵႃႉၼႆႉ ဢီႈသင်ၵေႃႈ ဢမ်ႇမၼ်ႈၵိုမ်းၶႃႈၼႃႇ။ ၵႃႈလႆႈဢဝ်တြႃးသႂ်ႇၸႂ်ၵူၺ်းယဝ်ႉၶႃႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 17 တေႃႇပေႃးထိုင်ၼႂ်းဝၼ်းထီႉ 26 လိူၼ်ထူၼ်ႈ 5 2025 ပူၼ်ႉမႃးၼႆႉ ပၢင်တိုၵ်းပဵၼ်တီႈဝၢၼ်ႈသွင်ပျွင်းသေလႄႈ ပၢင်တိုၵ်းပွၵ်ႈၼႆႉ လႆႈဝႃႈပဵၼ်ပွၵ်ႈၵမ်းသၢမ် ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းဢႃႇၼႃႇမႃးၼႆၶႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၵမ်ႈၽွင်ႈၼႆႉ လီဢေးလူၼႃႇၶႃႈ၊ ဢမ်ႇမီးပီႈၼွင်ႉသင်ယဝ်ႉ။ ယဝ်ႉၵေႃႈ ၶၢဝ်းယၢမ်းၼႆႉသမ်ႉ ပဵၼ်ၶၢဝ်းၽူၼ်ထႅင်ႈ၊ လွင်ႈၵိၼ်လွင်ႈၼုင်ႈ ဢွင်ႈတီႈယူႇတၼ်းသဝ်းၵေႃႈ ၼွၼ်းၵေႃႈယၢပ်ႇၽိုတ်ႇၶႃႈ၊ တႃႇၵိၼ်ၵေႃႈၶၢၼ်ၸႂ်ၶႃႈ၊ ဢမ်ႇမီးလွင်ႈတီႉၺွပ်းၼိၵ်ႈၸၢၵ်ႈၵူၼ်းဝၢၼ်ႈၶဝ်ၼႆသေတႃႉ ပၢင်တိုၵ်းၼႆႉ လႆႈပဵၼ်ၼႂ်းဝၢၼ်ႈသွင်ပျွင်းႁဝ်းၶႃႈၼႆႉ ပဵၼ်ၸမ်လီၸွမ်း ဝႃႈၼႆၶႃႈ။ ႁိူၼ်းယေးၵူၼ်းမိူင်းၼႂ်းပိုၼ်ႉတီႈ မိူဝ်ႈၽွင်းပၢင်တိုၵ်းၼႆႉ ၺႃးဢဝ်ၾႆးၸုတ်ႇၽဝ်ႁိူၼ်း၊ ၺႃးမၢၵ်ႇလူင်တူၵ်းသႂ်ႇ၊ ၺႃးႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ လႆႈလူႉၵွႆၵႂႃႇၸွမ်းတင်းၼမ်ၼႆၶႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးၵေႃႉၼိုင်ႈလၢတ်ႈဝႃႈ ၵူၼ်းဝၢၼ်ႈၵမ်ႈၽွင်ႈ ၶိုၼ်းမိူဝ်းၸႂ်းႁိူၼ်းယူႇၶႃႈ၊ ၵူၺ်းၵႃႈဝႃႈ ပႆႇမိူဝ်းယူႇလႆႈ ယွၼ်ႉဝႃႈ ၺႃးၾႆးၽဝ်ႁိူၼ်းသေဢမ်ႇၵႃး ပႆဢဝ်ၶူဝ်းႁိူၼ်းၶူဝ်းယေး မႃးတုမ်ၵၼ်သေယဝ်ႉ ၸုတ်ႇၽဝ်ပႅတ်ႈၶႃႈဢေႃႈ။ မိူၵ်ႈတႄႉယဝ်ႉၶႃႈ ဝႃႈၼႆ။ ယၢမ်းလဵဝ်ၼႆႉ တပ်ႉသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ၶိုၼ်းၶဝ်ႈၵုမ်းထိင်းဝၢၼ်ႈသွင်ပျွင်းလႆႈၶိုၼ်းသေလႄႈ လႆႈႁူႉဝႃႈ ပေႃးၶဝ်သၢင်ႈၵဵတ်ႉယဝ်ႉၵွၼ်ႇ ၸင်ႇတေႁႂ်ႈၵူၼ်းမိူင်းၶဝ်ႈမိူဝ်းယူႇၼႆၶႃႈ။ ၽွင်းၶၢဝ်းၽူၼ်ၼႆႉ ၵူၼ်းဝၢၼ်ႈၶဝ် ဢွၼ်ၵၼ်ပၢႆႈၽေးသိုၵ်းၵႂႃႇသေႃႉႁူမ်ႈတၢင်ႇဝၢၼ်ႈၵေႃႈ လႆႈႁူႉဝႃႈ ၵူၼ်းဝၢၼ်ႈၵမ်ႈၽွင်ႈ ဢမ်ႇပေႃးၶႂ်ႈႁပ်ႉၵူၼ်းပၢႆႈၽေးယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇတၢၼ်ႇၼိုင်ၸွႆႈယဝ်ႉၼႆၶႃႈ။ ပၢင်တိုၵ်းၼႆႉ မၼ်းပဵၼ်မႃးႁိုင်ယဝ်ႉၶႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ပေႃးဝႃႈပဵၼ်ပၢင်တိုၵ်းယဝ်ႉသေတႄႉၵေႃႈ ၶိုၼ်းၶဝ်ႈမိူဝ်းယူႇလႆႈယဝ်ႉၶႃႈ။ ၵူၺ်းၵႃႈဝႃႈ ပေႃးၵူၼ်းမိူင်းႁႃႁွမ်တွမ်ၸူႉလႆႈ ၶဝ်ႈၼမ်ႉတၢင်းၵိၼ်ယဝ်ႉၼႆၵေႃႈ ၶိုၼ်းလႆႈပၢႆႈထႅင်ႈ။ ပေႃးမႅၼ်ႈၶၢဝ်းတေၶဝ်ႈသူၼ်လူင်းၼႃးယဝ်ႉၼႆၵေႃႈ ပဵၼ်ပၢင်တိုၵ်းယဝ်ႉၵေႃႈ ၶၢဝ်းၼႆႉပဵၼ်ၶၢဝ်းႁဵတ်းၵၢၼ်ယဝ်ႉၶႃႈလူး။ ၵူၼ်းမိူင်းႁဝ်းၶႃႈ ႁဵတ်းသူၼ်ၼႃး ႁႃၵိၼ်လဵင်ႉတွင်ႉၵူၺ်းၶႃႈလႄႈ လူဝ်ႇလူင်းၼႃးယဝ်ႉၶႃႈဢေႃႈ။ ပေႃးဝႃႈသိုဝ်ႉဝႆႉၽုၼ်ႇမႄႈဢေႃးၸႃႇ ၽုၼ်ႇထၢတ်ႈဝႆႉမူတ်းယဝ်ႉၼႆတႄႉ လႆႈပၢႆႈထႅင်ႈယဝ်ႉၶႃႈ။ ၶႃႈသမ်ႉပဵၼ်ၵူၼ်းၶၢႆတၢင်းၶၢႆ ပေႃးၶႃႈထႅမ်တၢင်းၶၢႆတဵမ်ယဝ်ႉ ပေႃးၼႆ ပၢင်တိုၵ်းၵိုင်ႉၵၢင်ႉပဵၼ်မႃးလႄႈ ဢမ်ႇတၼ်းလႆႈတေႃႉတၢင်ႇသင် သုမ်းပဵၼ်လၢႆလၢႆပႅၼ်ႈမူတ်းၼႆၶႃႈ။ လႆႈႁူႉဝႃႈ ပၢင်တိုၵ်းလႆႈပဵၼ်ၵႂႃႇတီႈဝၢၼ်ႈသွင်ပျွင်းၼႆႉ ၼႂ်းဝၢၼ်ႈၼႂ်းသူၼ် တိုၵ်ႉၵိုတ်းမၢၵ်ႇတႅၵ်ႇ မၢၵ်ႇၽင်လိၼ်ယူႇသေလႄႈ ဢမ်ႇပႆႇလႆႈၽဵဝ်ႈၶိုၼ်း။ ၵူၼ်းဝၢၼ်ႈၸိူဝ်းဢၼ်ႁိူၼ်းယေးလူႉလႅဝ်ၵႂႃႇၸိူဝ်းၼၼ်ႉၵေႃႈ ဢမ်ႇမီးႁိူၼ်းတႃႇပွၵ်ႈမိူဝ်းယူႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လီဢီးလူပီႈၼွင်ႉၶဝ်တႄႉတႄႉယူႇၼႆၶႃႈ။ ပၢင်တိုၵ်းတီႈလႂ်ၵေႃႈ ၺႃးၵူၼ်းမိူင်းၵူၺ်းၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတၢင်းၽၢႆႇၸဝ်ႈၼႃႈတီႈထႆးၼႆၶႃႈၼေႃႈ ပိၵ်ႉပႅတ်ႈတၢင်းၶဝ်ႈဢွၵ်ႇ 42 တီႈ လႅၼ်လိၼ်ထႆး ဝဵင်းၽြႃးသၢမ်သူႇၼႆၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇထႆးၶဝ်တႅမ်ႈတၢင်ႇဝႆႉဝႃႈ ၼႂ်းဝၼ်းထီႉ 31 လိူၼ်ထူၼ်ႈ 5 2025 ၼၼ်ႉ ၸဝ်ႈၼႃႈတီႈထႆးၶဝ် ၶဝ်ႈၸႅတ်ႈဢွင်ႈတီႈတၢင်းၶဝ်ႈဢွၵ်ႇ ၶၢမ်ႈမိူင်းထႆး ဝဵင်းၽြႃးသၢမ်သူႇ မိူင်းႁူမ်ႈတုမ် 42 ဢွင်ႈတီႈ ဢၼ်ဢမ်ႇၶဝ်ႈၶွင်ႇတြႃးသေလႄႈ လႆႈပိၵ်ႉပႅတ်ႈယဝ်ႉဝႃႈၼႆၶႃႈ။ ဝၢႆးသေၶဝ်တီႉၺွပ်းလႆႈၵူၼ်းၸၢႆးၵေႃႉၼိုင်ႈ ဢႃႇယု 25 ပီ လၵ်ႉတေႃႉဢဝ်ငိုၼ်းထႆးတႃႇ 18 လၢၼ်ႉဝၢတ်ႇ ၶဝ်ႈမႃးၼႂ်းမိူင်းထႆးသေလႄႈ တၢင်းၽၢႆႇပလိၵ်ႈထႆးၶဝ် ၸင်ႇပိၵ်ႉပႅတ်ႈသဵၼ်ႈတၢင်းၶဝ်ႈဢွၵ်ႇၶၢမ်ႈမိူင်း ၸိူဝ်းဢၼ်ၽိတ်းမၢႆမီႈၸိူဝ်းၼၼ်ႉၼႆၶႃႈၼေႃႈ။ ဢမ်ႇၸႂ်ႈပဵၼ် ၼႂ်းပိုၼ်ႉတီႈၸိူဝ်းၼၼ်ႉ ဢမ်ႇၸႂ်ႈတၢင်းၵၢၼ်ၶႃႈၼႃႇ ပဵၼ်ၸွမ်းႁိူၼ်းပိူၼ်ႈၸိူဝ်းၼၼ်ႉၶႃႈၼေႃႈ။ ၵူၼ်းၸၢႆးၵေႃႉဢၼ်လၵ်ႉတေႃႉငိုၼ်းၶဝ်ႈၼႂ်းမိူင်းထႆးၼၼ်ႉ လႆႈႁူႉဝႃႈ မၼ်းတေႃႉမႃးတီႈႁူင်းၶင်ၵူဝ်ႇတွင်ႇ ဢၼ်မီးၼႂ်းဝဵင်းၽြႃးသၢမ်သူႇ ၽၢႆႇမိူင်းႁူမ်ႈတုမ်ၼၼ်ႉဝႃႈၼႆၶႃႈ။ ဝၢႆးသေတီႉၺွပ်းလႆႈလွင်ႈၼၼ်ႉယဝ်ႉၵေႃႈ ၸဝ်ႈၼႃႈတီႈထႆးၶဝ် ၶဝ်ႈၸႅတ်ႈထတ်းၸွမ်းႁိူၼ်းယေးလႄႈ ႁူင်းၵၢၼ်ဢၼ်မီးၸွမ်းၽင်ႇလႅၼ်လိၼ်ထႆး မိူင်းႁူမ်ႈတုမ်ၼၼ်ႉ လႆႈႁဵတ်းဝႆႉတၢင်းၶဝ်ႈဢွၵ်ႇတႃႇၶၢမ်ႈမိူင်း ဢမ်ႇၶဝ်ႈၶွင်ႇတြႃးတႃႇ 42 ဢွင်ႈတီႈၼႆၶႃႈ။ လိူဝ်သေၼၼ်ႉၵေႃႈ တီႉလႆႈပႃးႁူင်းၸၢၵ်ႈပႅတ်ႇဢၼ်လႄႈ ႁိူၼ်းယေးသွင်လင် ပဵၼ်တီႈလိုဝ်ႈၸူဝ်ႈၶၢဝ်းလႄႈ တႃႇၵႅတ်ႇၶႄၵၢၼ်လၵ်ႉတေႃႉၶူဝ်း ဢမ်ႇၶဝ်ႈၶွင်ႇတြႃး ၽွင်းတေၶၢမ်ႈမိူင်းၵႂႃႇၽင်ႇလႅၼ်လိၼ်ၼႆၶႃႈ။ ဝၢႆးသေၸႅတ်ႈထတ်းယဝ်ႉၵေႃႈ ၸဝ်ႈၼႃႈတီႈၶဝ် ပိၵ်ႉတၼ်ၽၵ်းတူၸိူဝ်းၼၼ်ႉပႅတ်ႈမူတ်းၼႆၶႃႈၼေႃႈ။ ယဝ်ႉၵေႃႈ တႅမ်ႈလိၵ်ႈပၼ်ၾၢင်ႉဝႆႉဝႃႈ သင်ဝႃႈၽူႈလႂ်ၽႂ် ဢမ်ႇလႆႈၶႂၢင်ႉသေလႄႈ ယႃႉၽၵ်းတူ ဢမ်ႇၼၼ် မႄးၽၵ်းတူၸိူဝ်းၼၼ်ႉၶိုၼ်းၼႆ တေထုၵ်ႇပၼ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီးၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၸွမ်းႁိူၼ်းပိူၼ်ႈၶႃႈၼေႃႈ၊ ပဵၼ်ႁူင်းၵၢၼ်ပိူၼ်ႈၸိူဝ်းၼႆႉ လၵ်ႉႁဵတ်းၽၵ်းတူယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈမီးၶွင်ၽိတ်းမၢႆမီႈဝႃႈၸိူဝ်းၼႆႉ တေတေႃႉၵႂႃႇၽင်ႇမိူင်းမၢၼ်ႈၵေႃႈ တေႃႉၵႂႃႇလႆႈၼၼ်ႉၶႃႈၼေႃႈ။ ဢၼ်ယူႇၸွမ်းလႅၼ်လိၼ်တႄႉ တေႁူႉၵၼ်လီယူႇၼႆၶႃႈၼေႃႈ။ မၢင်ပိုၼ်ႉတီႈ ဢၼ်မီးၼမ်ႉၶႅၼ်ႇ ၸႄႈဝဵင်းဢၼ်မီးၼမ်ႉၶႅၼ်ႇၸိူဝ်းၼၼ်ႉတႄႉ ႁဵတ်းၵၼ်ၼမ်ယႃႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။